မေႃဢုပ်ႇသိုဝ်ႇလႆႈပေႃး၊ မေႃယေႃးၶၢႆလႆႈၵႃႉ၊ မေႃၵႃႉမေႃၶၢႆ လၢႆပီဢမ်ႇယၢၵ်ႈ၊ မေႃဢုပ်ႇမေႃၶႆႈ လႆႈၵေႃႉသေၼမ်၊ မေးပိူၼ်ႈယႃႉၵဝ်း မေးႁဝ်းၸင်ႇဢမ်ႇႁၢႆႉ၊ မေးၼူၵ်ႉၸွၵ်ႇ ဢမ်ႇဢွၵ်ႇၶႆႇပဵၼ်ၼူၵ်ႉတူႈ၊ မေႃလိၵ်ႈၸင်ႇၵေႃႉၸၢႆး မေႃလၢႆးၸင်ႇၵႃႈယႂ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃး ဢၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသျႄးတီႈ ၺႃႇတိၵႃႇ ပီႈလႄႈၼွင်ႉၼွင်ႉလႄႈပီႈ ၽိတ်ႈမွၵ်ႇလၢတ်ႈပၼ် ၺႃႇတိၵႃႇ ပီႈလႄႈၼွင်ႉၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉဢူၺ်းၵေႃႉတႆးသေလီ လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်းလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်းၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဢၼ်မီးၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတေလႆႈၶိုင်ပွင်ၵၢၼ် ႁႃလဵင်ႉတွင်ႉ တႃႇလွတ်ႈ တေလႆႈၶိုင်ပွင်ၵၢၼ် ၼႃႈႁိူၼ်းတႃယေး တၢင်းမၢၵ်ႈမီး ၸီးပွႆးယေး ၼႃႈၵၢၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ၶိုၼ်ႈယႂ်ႇမၢၵ်ႈမီးလီသေဢွၼ်တၢင်းသေၵဝ်ႇသေလႄႈ ႁႂ်ႈမီးတၢင်းမၼ်ႈၵိုမ်း ၵႂႃႇဝၼ်းတၢင်းမိူဝ်းၼႃႈ ဢမ်ႇပွႆႇႁႂ်ႈပႃႈလင်ပဵၼ်ယုၵ်ႉယၢၵ်ႈယိူဝ်ႈယႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လီဝူၺ်ႇလီၸင်းလီၸၢၼ်ႈ တေႃႇငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ႁႂ်ႈႁဝ်းၶႃႈပဵၼ်သႅင်ၾႆးထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ လူင်ႉလႅၼ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃႈ ပိူၼ်ႈႁႂ်ႈၵွင်ႈသႅင်သဵင်မွင်းပၼ်ယဝ်ႉ တူၺ်းတၢင်းလႂ်ႁၼ်မၢဝ်ႇလႄႈတင်းသၢဝ် ပိူၼ်ႈၵႂႃႇပွႆႇမူၼ်ႈသိူဝ်းလူၺ်ႈၸွမ်းၵၼ်ယဝ်ႉ။ ၶွႆႈပိူၼ်ႈယူႇတၢႆ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ပွႆးၼႆႉတႄႉၸႂ် ဢမ်ႇၸၢင်ႈၸွမ်းၽႂ် ၵေႃႈလဵဝ်ၵွႆး ၼွင်ႉဢိူၺ်း ၸႂ်လဵၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢဝ်ၵႅၼ်ႇသင်ပေႁဵတ်းလႆႈ ၸႂ်တႆးၼႆႉ တႅၵ်ႇယၢႆႈမူတ်းယဝ်ႉ ၼွင်ႉဢိူၺ်း။ ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ် ႁၼ်တူၺ်းၺႃးမၢၵ်ႇၽူႈၸႂ်ၸဵပ်းဢဝ် ယၢမ်းလဵဝ် ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးတၢႆယဝ်ႉ ၵေႃႈပေႉတေယုမ်ႇယူႇတီႈၼႂ်းၸႂ် ပီၶၢမ်ႇသုမ်ႇယဝ်ႉ ၼွင်ႉဢိူၺ်း ပီမိူဝ်းယဝ်ႉ။ ပိူၼ်ႈယူႇၸႂ် ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ပွႆးၼႆႉ တေၸႂ်ဢမ်ႇၸၢင်ႈၸွမ်းၽႂ်။ ၵေႃႈလဵဝ်ၵွႆ ၼွင်ႉဢိူၺ်း ၸႂ်လဵၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢေႃႈ ၵႅၼ်ႇသင်ပေႁဵတ်းလႆႈ ၸႂ်ၸၢႆးၼႆႉ တႅၵ်ႇယၢႆႈမူတ်းယဝ်ႉ။ ၼွင်ႉဢိူၺ်း ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ်၊ ႁၼ်တူၺ်းၺႃးမၢၵ်ႇႁူဝ်ၸႂ်ၸဵပ်းဢဝ် ယၢမ်းလဵဝ်။ ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးၸၢႆးယဝ်ႉ၊ ၵေႃႈပေႉတေယုမ်ႇယူႇတီႈၼႂ်းၸႂ်။ ပီၶၢမ်ႇသုမ်ႇယဝ်ႉ ၼွင်ႉဢိူၺ်း တီႈမိူဝ်ႈယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၵ်းႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးသေလႄႈ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေးဢယေးယႂ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းၽိတ်ႉ လိူၼ် 12 မႂ်ႇ 7 ၶမ်ႈ ဝၼ်းမိူဝ်ႈၼႆႉၵေႃႈ လေႃႇမုၼ်တူၼ်ၸႂ်ပၼ် သဵင်ၵွင်သဵင်မွင်း တၢင်းႁႆႈတၢင်းတိုင် ၽူႈၶႅၼ်ၽူႈလူင်ႉလႅၼ်ႇ တၢင်းမႄႈႁွင်ႈသွၼ်လႄႈ ၽူႈၶႅၼ်ၽူႈလူင်ႉလႅၼ်ႇ ပေႃႈထဝ်ႈမႄႈထဝ်ႈႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆးပွတ်းႁွင်ႇ ပိူၼ်ႈလႆႈမူၼ်ႈလႆႈပျေႃႇ လႆႈႁႆႈၵွင်ႁႆႈမွင်းၵၼ် လႆႈတူင်ႉလႆႈၼိုင်ၵၼ် ပဵၼ်ပုၼ်ႈၽွၼ်းလီ တၢင်းယူႇလီပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ဢမတ ၽူႈတႅမ်ႈၽူႈႁွင်ႉ ၽူႈၶႅၼ်ၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸိုဝ်ႈၵႂၢမ်းဝႃႈ ပႆၸွမ်းၵေႃႉမႂ်ႇသေ ယုမ်ႉတူၺ်းၵၼ် ယူႇၼႂ်းၶႅပ်းၶႂၢမ်းၶူၺ် ၵဝ်ႇၵူဝ်မိူင်းလႅင်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝၢႆးဢွၵ်ႇဝႃႇၵူႈပီပီၶႃႈ ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ပေႃးယဵပ်ႇယၢင်ႈၶဝ်ႈမႃး ၼႂ်းလိူၼ် 12 ၼႆၵေႃႈ မၢဝ်ႇလႄႈသၢဝ် သၢဝ်လႄႈမၢဝ်ႇ ၸိူဝ်းၸႃႉပဵၼ်မၢဝ်ႇပဵၼ်သၢဝ်ၵေႃႈယဝ်ႉ ပဵၼ်ႁၢင်ႈပဵၼ်မၢႆၵေႃႈယဝ်ႉ ဢမ်ႇပႆႇမီးၵူပ်ႉမီးၵူႈၵေႃႈယဝ်ႉ ပိူၼ်ႈၵေႃႈတေလႄႇၵၼ် မၼ်ႈၵႅၼ်ႇၵၼ်ၼႄႇ တႄႇၼႃႈႁိူၼ်းတေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးၸွမ်းၵၼ်ၼႄႇ ႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းပုၵ်ႈၼႆႉ ထိုင်လႆႈလေႃႇမုၼ်တူၼ်ၸႂ်ပၼ်ၶႃႈ ၵွပ်ႈပိူဝ်ႈမွင်ၵေႃႉၼႄႇ ၵၢမ်ႇၸႃႇတႃႇဝႃႇသၼႃႇ ဢမ်ႇထိုၵ်ႇၵၼ်ပႅၵ်ႉ သမ်ႉဝႃႈႁၵ်ႉၵၼ်တၢၼ်ႇလိူဝ်သေတၢၼ်ႇၼႆၵေႃႈ ပၢၼ်ၵူၼ်းလႆႈၽၢတ်ႇလႆႈယၢၼ်ပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉႁၵ်ႉၵၼ်မႃး ၸဵမ်မိူဝ်ႈၵေႃႉလဵၵ်ႉ ၸဵမ်မိူဝ်ႈတိုၵ်ႉပဵၼ်လုၵ်ႈႁဵၼ်း ႁဵတ်းၵႂႃႇႁဵတ်းမႃး ဝၢၼ်ႈမိူင်းသုၵ်ႉသၵ်ႉ ယုင်ႈယၢႆႈတႅၵ်ႇယၢႆႈ လႆႈပၢႆႈပႅတ်ႈၵၼ်ၵႂႃႇ ၵေႃႉတီႈၵေႃႉတၢင်း ဢမ်ႇတၼ်းလႆႈပဵၼ်ၽူဝ်ပဵၼ်မေး ဢမ်ႇတၼ်းလႆႈတႄႇၼႃႈႁိူၼ်းတႃယေး ၸွမ်းၵၼ်။ မွင်ၵေႃႉၵေႃႈ ၵွပ်ႈပိူဝ်ႈၽူႈယႂ်ႇၵူၼ်းလူင် ပဵၼ်တူဝ်သၢၼ်ၶတ်း ဢမ်ႇႁႂ်ႈၵူၼ်းသွင်ၵေႃႉ လႆႈပဵၼ်ၼႃႈႁိူၼ်းတႃယေးတေႃႇၵၼ်။ မွင်ၵေႃႉၵေႃႈ ပႅၵ်ႉသမ်ႉဝႃႈ လႆႈမၼ်ႈၵႅၼ်ႇၵၼ်သေတႃႉၼႆၵေႃႈ ၵမ်းလိုၼ်းသုတ်းၵေႃႈ လႆႈတႅၵ်ႇယၢႆႈတေႃႇၵၼ် လႆႈလူႉႁၢႆတၢႆပႅတ်ႈၵၼ်ၼႄႇ လႆႈပၢႆႈပႅတ်ႈၵၼ်ၵႂႃႇ ၵေႃႉဝၢၼ်ႈၵေႃႉမိူင်းၼႄႇ။ ၵွပ်ႈပိူဝ်ႈဝႃႇသၼႃႇဢလၢင်းၵုသူဝ်ႇၵဝ်ႇ ပၢၼ်ၸၢတ်ႈဢွၼ်ႇလႄႈပၢၼ်ဢွၼ် ဢမ်ႇလႆႈႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃး ၸၢတ်ႈၼႆႉထိုင်ဢမ်ႇလႆႈ ယူႇၵၼ်ပဵၼ်ႁိူၼ်းပဵၼ်ယေး ဢမ်ႇလႆႈပဵၼ်ၽူဝ်ပဵၼ်မေး ဢမ်ႇလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ဢုၵ်ႉၸႃႇပိၵ်ႉၸေႇ တၢင်းယူႇလီမၢၵ်ႈမီးၸွမ်းၵၼ်။ ပေႃးၸိူင်ႉၼင်ႇၼၼ် မွင်ၵေႃႉမီးဝူတ်ႈမီးၵၢမ်ႇတေႃႇၵၼ် ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ။ ဢထၢင်ႇယႂ်ႇတေႃႇငိုၼ်းၶမ်းပိူၼ်ႈမဵဝ်းလဵဝ်ၼႃႇ။ ၼမ်ႉၵႂၢမ်းပုၵ်ႈၼႆႉ ထိုင်လႆႈတႅမ်ႈဝႃႈ ၸိုဝ်ႈၵႂၢမ်းဝႃႈ ပႆၸွမ်းၵေႃႉမႂ်ႇသေ ယုမ်ႉတူၺ်းၵၼ်။ မွင်ၵေႃႉမၼ်းႁဵတ်းၶိတ်ႈႁဝ်းလူး၊ ပၢၼ်ဢွၼ်တႄႉ ယူႇတူၺ်းႁဝ်းဝႃႈ ႁၵ်ႉႁဝ်းၼင်ႇၼၼ်ၼင်ႇၼႆ ၵမ်းလိုၼ်းသုတ်းမႃး ႁၼ်ၵူၼ်းတီႈလဝ်းသေႁဝ်း ႁၼ်ၵူၼ်းတီႈမီးငိုၼ်းမီးၶမ်းသေႁဝ်း ဢထၢင်ႇယႂ်ႇတေႃႇပိူၼ်ႈ လႆႈၸွမ်းၵူၼ်းပိူၼ်ႈၵႂႃႇ။ ၵမ်းၼၼ်ႉၵေႃႈ ယၵ်ႉတူၺ်းႁဝ်းသေလႄႈ ႁဵတ်းၵႅင်ႈယုမ်ႉယူႇၼႂ်းၸႂ်သေလႄႈ မိူၼ်ၼင်ႇလီၸင်းလီၸၢၼ်း ထၢင်ႇလဵၵ်ႉထိူမ်လူင်တေႃႇႁဝ်း လႅၼ်ႈၵႂႃႇၸွမ်းၵေႃႉမႂ်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢလၢင်းၵုသူဝ်ႇၵဝ်ႇ ပၢၼ်ပဵၼ်ၵူၼ်း လူဝ်ႇမေႃႁဵတ်းဢၢင်ႈသၢင်ႈပွင် ၶေႃႈယွၼ်းသူးတွင်းထိုင် ဢထိထၢၼ်ႇ ၵူႈၶမ်ႈၼႂ် တီႈႁဝ်းၶႃႈလႆႈသၢင်ႈပႃႇရမီႇဝႆႉ ႁႂ်ႈမၼ်းပဵၼ်ၶေႃႈယွၼ်းသူးတွင်းထိုင် ဢထိထၢၼ်ႇ တီႈမၼ်းမူတ်း တီႈမၼ်းသႂ် ၸႂ်တီႈမၼ်းၸႅတ်ႈၸႅင်ႈသေလႄႈ တၢင်းလႅင်းပၢင်ႇ ဢေႃးဝႃႇတတြႃး မဵတ်ႉတႃႇတြႃး တေပႃးဢဝ်ႁဝ်းၶႃႈၼၼ်ႉ လႆႈယူႇလီမၢၵ်ႈမီး ႁူပ်ႉထူပ်းတၢင်းႁၢင်ႈလီလႅပ်ႈလဝ်း ဢမ်ႇဝႃႈၵူၼ်းႁဝ်း ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ လႆႈၽိတ်ႈပၢင်ႇပုၵ်ႈၸေႃႇ တီႈၼင်ႇၽိူၵ်ႇဢၢင်ႇၶဝ်မႃးၵူဝ်းၵႂၢႆႇတႆႈ ၼႂ်းဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ပွႆးၵထိင်ႇၶႃႈ တီႈလႆႈႁူမ်ႈႁွမ်းပွင် တီႈလႆႈပဵၼ်ၽူႈဢွၼ်ႁူဝ်ထူဝ်းတၢင်းၵေႃႈယဝ်ႉ တင်းသြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႈ လူႇၵၢပ်ႈဢၢပ်ႈဝႆႈ ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပဵၼ်တီႈၵူဝ်ယမ်ၼပ်ႉယမ်ၵူဝ်းၵႂၢႆႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ယတၼႃႇၵႅဝ်ႈၸဝ်ႈတင်းသၢမ်ပႃး ပီႈၼွင်ႉတႆးႁဝ်းႁွင်ႉယူႇသွင်မဵဝ်း၊ ပွတ်းႁွင်ႇၵေႃႈတေႁွင်ႉဝႃႈ ယတၼႃႇၵႅဝ်ႈၸဝ်ႈသၢမ်ပႃး၊ ပေႃးတေဢဝ်ပွတ်းၵၢင်မႃးပွတ်းၸၢၼ်းၵေႃႈတေႁွင်ႉဝႃႈ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵေႃႈဢၼ်လဵဝ်ၵၼ် ပီႈၼွင်ႉႁဝ်းၶႃႈ။ ၵုင်ႇၽြႃးတြႃးသင်ႇၶႃႇၼၼ်ႉၼေႃႈ ဢၼ်လဵဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်း။ ပၢႆပေႃးမွင်ၵေႃႉ ဢူဝ်ႈ ပေႃးၸေးလေးၶဝ်ႈၶၢဝ်းၵတ်း ဢမ်ႇၸႂ်ႈၼႆ လိူၼ် 12 ယဝ်ႉၶႃႈၼႆႉ ၽူၼ်တိုၵ်ႉမီးယူႇ ၸႂ်ႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းဢဝ်ၸွမ်းလူၺ်ႈ ယႃႇၸီႇဢုၸု ၸွမ်းပုတ်ႉထသႃႇသၼႃႇၼၼ်ႉ တီႈပုတ်ႉထၵေႃးတမၽြႃးၸဝ်ႈႁဝ်းၶႃႈ လႆႈမီးပၵ်းပိူင်ဝႆႉ ဢၼ်ဝႃႈၼၼ်ႉတႄႉ မၼ်းတေမီးယူႇသၢမ်ၶၢဝ်း၊ ၶၢဝ်းႁိုဝ်ႉ ၶၢဝ်းၽူၼ် ၶၢဝ်းၵတ်း ၶၢဝ်းႁႅင်ႈ ၶၢဝ်းမႆႈ။ ပေႃးၸိူင်ႉၼင်ႇၼၼ် ပေႃးတေဢဝ်လိူၼ် 12 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 4 မူၼ်းၼၼ်ႉ ပိူၼ်ႈႁွင်ႉဝႃႈပဵၼ်ၶၢဝ်းၵတ်း ပီႈၼွင်ႉႁဝ်းၶႃႈ။ တေဢဝ်လိူၼ် 4 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 8 မူၼ်းၼၼ်ႉ ပိူၼ်ႈႁွင်ႉဝႃႈၶၢဝ်းမႆႈ ဢမ်ႇၼၼ်ႁွင်ႉဝႃႈၶၢဝ်းႁႅင်ႈ။ ပေႃးတေဢဝ်လိူၼ် 8 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း ပိူၼ်ႈႁွင်ႉဝႃႈၶၢဝ်းႁိုဝ်ႉ ၶၢဝ်းၽူၼ် ပဵၼ်ၼင်ႇၼႆၶႃႈ။ ၶၢဝ်းၽုၵ်ႇၶၢဝ်းသွမ်ႈ ၼႆႉ ပေႃးၸိူင်ႉၼင်ႇၼၼ် ပေႃးဢဝ်ၸွမ်းပုတ်ႉထသႃႇသၼႃႇဝႃႈ ပႅၵ်ႉသမ်ႉဝႃႈ တၢင်းဝၢၼ်ႈမိူင်း ပိူၼ်ႈလႆႈလၢတ်ႈဢွၵ်ႇမႃးယဝ်ႉဝႃႈ ယဵပ်ႇယၢင်ႈၶဝ်ႈၼႂ်းၶၢဝ်းၵတ်းယဝ်ႉသေတႃႉၼႆၵေႃႈ ၵူၺ်းၼႃႇ ၽူၼ်ဢမ်ႇပႆႇသဵင်ႈ။ ပေႃးၸိူင်ႉၼင်ႇၼၼ် ၶၢဝ်းၽူၼ်ၶၢဝ်းႁိုဝ်ႉ တေၵႂႃႇသုတ်းသဵင်ႈယူႇၼႂ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႂ်းလိူၼ် 12 မူၼ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးတေဢဝ်လိူၼ် 12 လွင်ႈ 1 ၶမ်ႈၶဝ်ႈၵႂႃႇ ၼႂ်းသႃႇသၼႃႇၵေႃႈ ပွင်ႇဝႃႈ တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းၶၢဝ်းၵတ်းယဝ်ႉ။ ၸိူဝ်းၸႃႉတေဝႆႈသၢင်ႇၵၢၼ်းၽြႃး ၼႂ်းႁိူၼ်းတီႈၵၢၼ်တီႈၵျွင်း ပိူၼ်ႈတေဝႆႈၵၼ် ၼႂ်းလိူၼ် 12 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႆႉၶႃႈ။ ဝၼ်းၼၼ်ႉပဵၼ်ဝၼ်းတႃႇႁဝ်းတေလၢႆႈသၢင်ႇၵၢၼ်းဝႆႈၽြႃးပဵၼ်ၸဝ်ႈ ၼႂ်းႁိူၼ်းႁဝ်းၵေႃႈယဝ်ႉ ၸွမ်းၵၢၼ်ၸွမ်းၵျွင်း ၸေႇတီႇၵွင်းမူးၸရွပ်ႈၵေႃႈယဝ်ႉ ပိူၼ်ႈတေလႅၵ်ႈလၢႆႈၵၼ်ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ။ ၽႂ်လႆႈပဵၼ်ၸဝ်ႈတႃႇၼ ဝႆႈသၢင်ႇၵၢၼ်းၽြႃး ၼိုင်ႈပီၼိုင်ႈပွၵ်ႈ ၵေႃႈပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ၵျႃႇသပတေးဢေႃႈ ဝၼ်းၽတ်း တီႈ 7 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 မႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ပေႃးပဵၼ်လိူၼ် 12 ၼၼ်ႉ ဢမ်ႇလႄႈၵၼ် တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈ တီႈတႃႇတီႈတေပဵၼ်မင်ႇၵလႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ၶိူဝ်းတႆးႁဝ်း လိူၼ် 12 လႄႈၵၼ်ငိူင်ႉဝႄႈ လုၵ်ႈဝၼ်းဢၢင်ႇၵႃႇ ဝၼ်းလဵဝ်ၶႃႈ။ ၶႃႈႁဝ်းၵူၼ်းလုၵ်ႈဝၼ်းဢၢင်ႇၵႃႇ တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၸွင်ႇလႆႈၼႂ်းလိူၼ် 12။ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ယႃႇပေလႆႈၵၢတ်ႈလႆႈၸႃႉ လိူၼ်လႂ်ပဵၼ်လိူၼ်မႃႉၶၢမ်ႇ ႁဝ်းၵေႃႈပွင်ႇဝႃႈ ဢႃႇၼႃႇၼမ်ႉတွၼ်းၽွၼ်းလီႁဝ်းၼႆႉ မၼ်းဢူၼ်ႈမၼ်းပိူဝ်ႉ ဢၵုသူဝ်ႇမီးဢႃႇၼႃႇၼိူဝ် ၵုသူဝ်ႇၽွၼ်းလီႁဝ်းၼႆလႄႈ ပေႃးၸိူင်ႉၼင်ႇၼၼ် ႁဝ်းလူဝ်ႇလီတႆႈ လိူၼ်လႂ်ပဵၼ်လိူၼ်မႃႉၶၢမ်ႇႁဝ်း ယႃႇပေလႆႈၵၢတ်ႈလႆႈၸႃႉ မွင်းပွၵ်ႈယူႇၸွမ်းၵၼ်မႃး ထိုင်ၽွင်းယၢမ်းပဵၼ်လိူၼ်မႃႉၶၢမ်ႇမႃး ႁဵတ်းလီထူၼ်ႈ ၵျၢမ်ႇလီထူၼ်ႈ ႁဵတ်းၶဝ်ႈႁဵတ်းၽၵ်းပႂ်ႉထႃႈၽူဝ် ၽူဝ်မႃးထိုင်ႁိူၼ်း မႃးထၢမ်ပိၼ်ႈမေႃႈပိၼ်ႈဝၢၼ်ႇ မႃးပိတ်းပိတ်းပေႃႉပေႃႉ ႁဵတ်းလီဢမ်ႇလႆႈလီ လၢတ်ႈလီဢမ်ႇလႆႈလီ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်းပဵၼ်လိူၼ်မႃႉၶၢမ်ႇႁဝ်း ပီမႃႉၶၢမ်ႇႁဝ်း ယႃႇပေလႆႈၵၢတ်ႈလႆႈၸႃႉ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ၶႃႈႁဝ်းပဵၼ်လုၵ်ႈဝၼ်းဢၢင်ႇၵႃႇ ၸွင်ႇတေတႆႈလႆႈ လႆႈၶႃႈ ယႃႇပေလႆႈၵၢတ်ႈလႆႈၸႃႉ။ တႃႇႁဝ်းတေတႆႈၼႂ်းၽွင်းယၢမ်းလိူၼ်မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း တီႈၽႂ်ၸပ်းတဵၼ်းတႆႈလႆႈ မီးၵျႃႇသပတေး ဝၼ်းၽတ်းတီႈ 7 မိူဝ်ႈၼႆႉ သွၵ်ႉၵျႃႇဝၼ်းသုၵ်းတီႈ 8 ဝၼ်းမိူဝ်ႈၽုၵ်ႈ ဝၼ်းၸၼေႇဝၼ်းသဝ်တီႈ 9 ဝၼ်းတၼင်းၼူၺ်ႇဝၼ်းတိတ်ႉတီႈ 10 ဝၼ်းတၼင်းလႃႇဝၼ်းၸၼ်တီႈ 11 ဝၼ်းၵျႃႇသပတေးဝၼ်းၽတ်းတီႈ 14 ယဝ်ႉၵေႃႈ တေဢမ်ႇလီၵၢတ်ႈလီၸႃႉလႃးလႃးၼၼ်ႉၵေႃႈ ၼႂ်းလိူၼ် 12 မူၼ်း လိူၼ်မူၼ်းႁူၺ်ႇသုင်သုတ်း လိူၼ်မူၼ်းႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး တေႁူပ်ႉထူပ်းထိုၵ်ႇၺႃးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 15 ၼႆၶႃႈ။ ဝၼ်းၼၼ်ႉ ယႃႇပေလႆႈၵၢတ်ႈလႆႈၸႃႉ တႃႇပေႃႈမႄႈ မႄႈပႃႈပေႃႈလုင်း ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၸႃႉၸိူဝ်းၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူဝ်းၵွႆႇ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ လိုဝ် တေတႆႈၵၢင်ၼႂ်လႆႈ ၵၢင်ၶမ်ႈလီ။ ၸိူဝ်းၸႃႉတေၵႂႃႇပွႆးၵႂႃႇလၢမ်း ၵၢင်ၶမ်ႈ ႁဝ်းၵေႃႈတႆႈၵၢင်ၼႂ်၊ ၸိူဝ်းၸႃႉတေၵႂႃႇၵၢၼ်ၵႂႃႇၵျွင်းၵၢင်ၼႂ် ႁဝ်းၵေႃႈတႆႈၵၢင်ၶမ်ႈ ၼႂ်းဝၼ်းလိူၼ် 12 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 15 ၼၼ်ႉၶႃႈ။ ယႃႇပေလႆႈၵၢတ်ႈလႆႈၸႃႉ။ လိူၼ် 12 မူၼ်း ၼိုင်ႈပီမီးၼိုင်ႈပွၵ်ႈ ပၢႆဢမ်ႇပေႃး ၽၢႆႇလေႃးၵီႇယ လေႃးၵုတ်ႉတရ ၼင်ႇပၢတ်ႈမၼ်းမႃးသိုဝ်ႈၵၼ်ပႃးၼႃႇ။ လိူၼ်မႂ်ႇၶိုၼ်ႈ 15 ၶမ်ႈ ၺႃးဝၼ်းတီႈ 15 တူၺ်းလူး မၼ်းဢမ်ႇၸႂ်ႈဝႃႈ ႁူပ်ႉထူပ်းၺႃးၵၼ်ငၢႆႈငၢႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်တႄႉ မိူဝ်ႈၼႆႉ တၢင်းတေဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မိူဝ်ႈၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ၽူႈၵေႇၽူႈၵၢင်ႉ ဢုၵ်ႉၵထ ၽူႈဢၼ်ႁူဝ်ထူဝ်းတၢင်းႁူဝ်ပူဝ်ႇ ဢမ်ႇလီလႅၵ်ႈလၢႆႈဢႃႇၼႃႇ ဢမ်ႇလီဢၢပ်ႈဢႃႇၼႃႇပၼ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵေႃႉလႂ်ႁပ်ႉဢဝ်ဢႃႇၼႃႇမႂ်ႇ မၼ်းတေဢဝ်ၼႃႈဝၢၼ်ႈ ၼႃႈႁိူၼ်း ၼႃႈၵၢၼ် ယုပ်ႈယွမ်းၵႂႃႇ လွင်ႈၼႆႉ ငိူင်ႉဝႄႈမိူဝ်ႈၼႆႉဢေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးဢေႃႈ။ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၵ်းပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းလႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် မိူဝ်ႈၼႆႉလႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ပဵၼ်ၵူၼ်းၵႃႉၵူၼ်းၶၢႆ ၽုၺ်ႇသႅင်ႇၵႂႃႇၵႃႉၶၢႆၶျႃး ၵုၼ်ႇၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ တႆႈပႃႈၼႃႈသႅင်ႇၽၢႆႇသၢႆႉမိုဝ်းၼၼ်ႉၶႃႈ 16 လႅမ်ႈတႃႇသေႇ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ယဝ်ႉၵေႃႈပဵၼ်ဝၼ်းမႁႃႇသလေႃးၵ ၼႂ်းဝၼ်းၵၼ်ႇတေႃးတေႃးၶႃႈ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇ ဢႃႇၼႃႇၽွၼ်းလီ ၵၢၼ်ဢုပ်ႉပိူင်ႇႁဝ်း ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ ဝၼ်းမိူဝ်ႈၼႆႉ သူးတွင်းတိုင်ႇ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶဝ် မိူဝ်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလႆႈလီၶႃႈ။ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈတေႃႉငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉလူတ်ႉလႃးၵႃးၶီႇၵၼ်လႄႈ လႆႈမီးဢမျၢတ်ႈၼမ်ႉတွၼ်း ၼႂ်းပၢၼ်ပဵၼ်ၵူၼ်း ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ႁူဝ် ယႃႇပေလႆႈႁိူတ်ႇႁၢင်ႇ ယႃႇပေလႆႈႁႅင်ႈ တၢင်းမၢၵ်ႈမီးမင်ႇၵလႃႇ မျၢတ်ႈထွၵ်ႈမျွၵ်ႈပၼ် ယႃႇပေလႆႈႁိူတ်ႇႁႅင်ႈ ထႅင်ႈယဝ်ႉထႅင်ႈပၼ်ထႅင်ႈ ႁႂ်ႈပီႈၼွင်ႉတႆးႁဝ်း ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ တေၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် တေၵႂႃႇၵွၼ်ႇၵႂႃႇၵျွင်းၵၼ် မိူဝ်ႈၽုၵ်ႈ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃးၼေႃႈ။ ၵွပ်ႈပိူဝ်ႈဝႃႈ ပေႃႈလဵင်ႉမႄႈလဵင်ႉပိူၼ်ႈၵေႃႈ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပိူၼ်ႈလိုဝ်ႈပၼ်ၵူႈဝၼ်းသိၼ်ဝၼ်းၽြႃး ႁဵတ်းႁႂ်ႈပီႈၼွင်ႉတႆး ၸိူဝ်ႉၸႃႉ မီးၵၢမ်ႇၸႃႇတႃႇဝႃႇသၼႃႇၵုသူဝ်ႇလီၵေႃႈ ပိူၼ်ႈလႆႈလိုဝ်ႈၵၢၼ်လိုဝ်ႈငၢၼ်း ၺႃးဝၼ်းသိၼ်ဝၼ်းၽြႃး ပေႃႈလဵင်ႉမႄႈလဵင်ႉပိူၼ်ႈၵေႃႈ လိုဝ်ႈၵိုတ်းပၼ် ၺႃးဝၼ်းသိၼ်ဝၼ်းၽြႃး ပိူၼ်ႈလႆႈၵျိူဝ်းၸႃးၵႂႃႇၵၢၼ်ၵႂႃႇၵျွင်း လူလွမ်လုမ်းလႃးၵမ်ႉထွၵ်ႈပုတ်ႉထသႃႇသၼႃႇလႄႈ တေၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉၵူဝ်းၵႂႆႇတႂ်ႈ ဢဝ်ၸူၵ်ႈဢဝ်လၢပ်ႈမႃးဝႆႉၵူဝ်းၵႂႆႇတႂ်ႈ ၼႂ်းလိူၼ် 12 မူၼ်း ပေႃးပဵၼ်တီႈၵျွင်းဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ၶိုင်ပွင်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ။ မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ် တီႈၵျွင်း วัดพระสิงห์วรมหาวิหาร ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ လုၵ်းတၢင်းၼႂ်းသုတ်းဢေႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပုၵ်ႉၸေႃႇၵူဝ်းၵႂႆႇလႆႈ ၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႉ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸႃႉတူဝ်ႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ၼႃႈႁိူၼ်းတႃယေး ယႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႄႇ ၸိူဝ်ႉၸႃႉပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း ၶဝ်တေသိုဝ်ႉလူတ်ႉလႃးၵႃးၶီႇဝႃႈ သိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ တၢင်းၽူဝ်တၢင်းမေး ၼင်ႇႁိုဝ်ၶဝ်တေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ၼင်ႇႁိုဝ်ၶဝ်တေမီးတၢင်းၸိုၼ်ႈသႃႇ သႃႇယႃႇသိူဝ်းၸႂ် ၶမ်းၼႂ်မေႃးမေး ဢမ်ႇတႅၵ်ႇယၢႆႈယုင်ႈယၢႆႈ ၽူဝ်ဢမ်ႇပၢႆႈပႅတ်ႈမေး မေးဢမ်ႇပၢႆႈပႅတ်ႈၽူဝ် တၢင်းလီၵူဝ်ႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၼၼ်ႉ မီးၵႃႇယဝႃႇၸီႇမၼေႃးၵမ်ႇ မူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး မေႃလႅၵ်ႈလၢႆႈပိၼ်ႇလၢႆႈ မီးတၢင်းၶတ်းၸႂ် ဢဝ်တၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ဢွၼ်ႁူဝ်ထူဝ်းတၢင်းသေလႄႈ ႁႂ်ႈၶဝ်လႆႈလီသေဢွၼ်တွၼ်းသေၵဝ်ႇ ႁႂ်ႈၶဝ်လႆႈႁူပ်ႉထူပ်းတၢင်းႁိူင်းပိူင်းသႂ် ၸႂ်ႉပိင်ႇၺႃႇၺၢၼ်ႇ ဢမ်ႇၸႂ်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိ ဢွၼ်ႁူဝ်ထူဝ်းတၢင်း ၼႂ်းပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ပေႃးၵူၼ်းၵျႃႇသပတေး ဝၼ်းၽတ်းၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉၸႃႇၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ သၢမ်သီၼႆႉ ယႃႇပေလႆႈသုင်ႇသွင်ႇၸႂ်ႉလႃႈလႃႈ ၵူၼ်းၵျႃႇသပတေး ဝၼ်းၽတ်း။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်ႇသွင်ႇၸႂ်ႉသီသွမ်ႇၼုမ်ႇဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်ႇသွင်ႇၸႂ်ႉသီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်ႇသွင်ႇၸႂ်ႉသီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ် ၸႄႈတွၼ်ႈမႄႈႁွင်ႈသွၼ်ၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ဢမ်ႇၼၼ် တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ႇပေႇ တီႈႁိူၼ်းမႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၵေႃႈလႆႈ တီႈသႅင်ႇၵႃႇၽီႇၸၢင်ႉထႆးၵေႃႈလႆႈၶႃႈၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉၼေႃႈ။ ၸိူဝ်ႉၸၢတ်ႈတေတႆႈလိူၼ်မူၼ်းၵၼ်ၶႃႈၼေႃႈ။ ၶႄႇၶၢင်ယၢင်းတႆး ပလွင်ပဢူဝ်း ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ပီႈၼွင်ႉၵူၼ်းယူၼ်း ပိူၼ်ႈတေတႆႈၵၼ်တင်းၼမ် ၼႂ်းလိူၼ် 12 မူၼ်းၼႆႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈပီႈၼွင်ႉယူၼ်း ပီႈၼွင်ႉၵူၼ်းမိူင်းၼႆႉ ပိူၼ်ႈၼပ်ႉယမ်ဝႃႈ ပဵၼ်လိူၼ်ၵမ်ၶွင်ပိူၼ်ႈ ပဵၼ်လိူၼ်ယီႈၶွင်ပိူၼ်ႈ ပဵၼ်လိူၼ်ႁူၺ်ႇတီႈသွင်ပိူၼ်ႈ။ ၵွပ်ႈပိူဝ်ႈဝႃႈ လိူၼ်ပီႈၼွင်ႉၵူၼ်းမိူင်းၵူၼ်းယူၼ်း ပိူၼ်ႈတေၽႂ်းသေႁဝ်းသွင်လိူၼ် ႁဝ်းပဵၼ်လိူၼ် 12 ယူႇ ပိူၼ်ႈပေႃးလႅၵ်ႈလၢႆႈၵႂႃႇပဵၼ်လိူၼ်ၵမ် ပဵၼ်လိူၼ်သွင်ၶွင်ပိူၼ်ႈယဝ်ႉ ပိူၼ်ႈၵေႃႈတေတႆႈၵၼ်တင်းၼမ်ၼႆလႄႈ ပီႈၼွင်ႉၵူၼ်းထႆးၵေႃႈ တေပဵၼ်လိူၼ် 12 မူၼ်းၶွင်ပိူၼ်ႈထႅင်ႈ ပိူၼ်ႈတေပုၵ်ႉၸေႃႇၵူဝ်းၵႂႆႇတႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းဢွၼ်တၢင်း ၼႅတ်ႈၵႂႃႇၽိတ်ႈပၢင်းမႃးၵူဝ်းၵႂႆႇဝႆႉတီႈၶဵင်ႇၽြႃး ထိုင်ၽွင်းယၢမ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 12 မူၼ်း ယဵပ်ႇယၢင်ႈၶဝ်ႈမႃးထိုင် ႁႂ်ႈႁဝ်းလႆႈၵူဝ်းၵႂႆႇတႆႈ။ ဢမ်ႇၸႂ်ႈလႆႈဝႃႈ ထိုင်လိူၼ် 12 မူၼ်း ၸွင်ႇၵွႆႈၵရိူတ်ႈၵရၢတ်ႈ ၼႅတ်ႈၵႂႃႇပုၵ်ႉၸေႃႇ တဵၼ်းသဵင်ပႅတ်ႈ ပိူၼ်ႈပိၵ်ႉသႅင်ႇၶႃႈ ပိူၼ်ႈၵႂႃႇပွႆးၵႂႃႇလၢမ်းၵၼ်ၶႃႈ ဢမ်ႇတၼ်းၶိုတ်းပိူၼ်ႈ ႁဵတ်းႁႂ်ႈႁဝ်းပဵၼ်ဢၼ်ၵၢတ်ႈဢၼ်ၵျႃႉ တႃႇယူႇၵႂႃႇၵိၼ်ၵႂႃႇ ႁဝ်းၵေႃႈဢမ်ႇလႆႈႁူပ်ႉထူပ်းတၢင်းႁိူဝ်ႈပိူင်သႂ် မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ မိူၼ်ၼင်ႇပိူၼ်ႈႁေပွၵ်ႈ ပၢၼ်ပဵၼ်ၵူၼ်း ပီယႃႉပီဝူင်ႈလိူၼ် ပူၼ်ႉၵႂႃႇပႅတ်ႈလၢႆလၢႆသေလႄႈ ႁဝ်းဢမ်ႇလႆႈၵႄႈလိတ်ႈၵႄႈၶႆ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ႁဝ်းၵေႃႈ ၵၢမ်ႇၸတႃႇႁဝ်း ဢမ်ႇလႆႈႁူပ်ႉထူပ်းထိုၵ်ႇ ငိုၼ်းၶမ်းဢုတ်ႉၸႃႇပိၵ်ႉၸေး တီႈၼမ်လိူင်ႇတွၼ်းၵႂႃႇၼႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈလႆႈၵျႃႉၶႃႈ ပီႈၼွင်ႉတၢင်းမႄႈတႅင်ဝႃႈ ပီႈၼွင်ႉဝၢၼ်ႈမိုတ်ႈၵႃဝႃႈ မႄႈတမၢၼ်းဝႃႈ မႄႈလိမ်းဝႃႈ ၸႃႉၸိူဝ်းၼႆႉ ၵႂႃႇပုၵ်ႉၸေႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ႁၢင်ႈႁႅၼ်းဝႆႉဢွၼ်တၢင်းၶႃႈၼႃႈ ၸိူဝ်ႉၸၢတ်ႈယူႇယၢၼ်ၵႆ ပီႈၼွင်ႉႁဝ်းၶႃႈၼေႃႈ။ လေႃႇမူၼ်ႈတူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ။ ၼမ်ႉၵႂၢမ်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ လိုမ်းယဝ်ႉ ႁၵ်ႉၵေႃႉမႂ်ႇ မၼ်းလႅပ်ႈၵၼ်တင်းၶၢဝ်းၵတ်ႉၽွင်းယၢမ်း ပၢင်ပွႆးၵူပ်ႉၵူႈ ၼမ်လိူင်ႇၵႂႃႇၵူႈဝၢၼ်ႈၵူႈမိူင်းၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈ ၼၢင်းၼွင်ႉၵေႃႈ ႁၵ်ႉဢွၼ်ပီႈတၢမ်ၸႂ် ၵႅၼ်ႇသင်ပေႁဵတ်းလႆႈၼိူဝ်ပီႈၼွင်ႉ ၸၢႆးႁၵ်ႉသူမႃးၼႆႉ ဢမ်ႇပၼ်သူမႆႈၸႂ် ၽၢႆႇတၢင်းႁၵ်ႉၸၢႆး ဢမ်ႇတွၼ်ႈယွမ်းၽႂ် တေႃႇထိုင်မိူဝ်ႈဝၼ်းယၢမ်းၼႆႉမႃးၵေႃႈယႃႇ ႁူဝ်ၸႂ်ပီႈႁဝ်း ႁၵ်ႉၼွင်ႉယူႇၵူႈယၢမ်း ဢေႃႈ မိူဝ်ႈလဵဝ် ၸႂ်သူ သမ်ႉလိုမ်းသေ မိူဝ်းႁၵ်ႉၵေႃႉမႂ်ႇ ၵွပ်ႈသင်ၼႃႇၼႆ မႂ်းၸင်ႇမၢဝ်ႇပီႈႁဝ်း ဢေႃႈ တၢင်းႁၵ်ႉၸၢႆး ဢမ်ႇတွၼ်ႈယွမ်းၽႂ်။ မိူဝ်ႈဝၼ်းၼၼ်ႉ ႁဝ်းလႆႈဢုပ်ႇလွင်ႈႁၵ်ႉပႅင်းၵၼ် ၵႂႃႇတီႈလႂ်ၵေႃႈ ၸွမ်းၵၼ်ယူႇသွင်ၵေႃႉ တၢင်းၸိူင်ႉၼၼ် ၶၢဝ်းမၼ်းဢမ်ႇႁိုင် သူလိုမ်းႁဝ်း ဢေႃႈ တၢင်းႁၵ်ႉၼွင်ႉဢမ်ႇၵိုမ်းယဝ်ႉ တေႃႇထိုင်မိူဝ်ႈဝၼ်းယၢမ်းၼႆႉမႃးၵေႃႈယႃႇ ႁူဝ်ၸႂ်ပီႈႁဝ်း ႁၵ်ႉၼွင်ႉယူႇၵူႈယၢမ်း ဢေႃႈ မိူဝ်ႈလဵဝ် ၸႂ်သူ သမ်ႉလိုမ်းသေ မိူဝ်းႁၵ်ႉၵေႃႉမႂ်ႇ ၵွပ်ႈသင်ၼႃႇၼႆ မႂ်းၸင်ႇမၢဝ်ႇပီႈႁဝ်း ၽၢႆႇတၢင်းႁၵ်ႉၸၢႆး ဢမ်ႇတွၼ်ႈယွမ်းၽႂ်။ တေႃႇထိုင်မိူဝ်ႈဝၼ်းယၢမ်းၼႆႉမႃးၵေႃႈယႃႇ ႁူဝ် ယၢမ်း ဢေႃႈ မိူဝ်ႈလဵဝ် ၸႂ်သူ သမ်ႉလိုမ်းသေ မိူဝ်းႁၵ်ႉၵေႃႉမႂ်ႇ ၵွပ်ႈသင်ၼႃႇၼႆ မႂ်းၸင်ႇမၢဝ်ႇပီႈႁဝ်း ဢေႃႈ တၢင်းႁၵ်ႉၼွင်ႉဢမ်ႇၵိုမ်းယဝ်ႉ။ ၸူမ်းတႄႉတႄႉၶႃႈ လိုမ်းယဝ်ႉႁၵ်ႉၵေႃႉမႂ်ႇၶႃႈ ပီႈၼွင်ႉႁဝ်းၶႃႈ လႅပ်ႈၵၼ်တင်းၶၢဝ်းၶိင်ႇၵတ်းၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸႃႉထွမ်ႇငိၼ်းယူႇ တၢင်းႁူင်းပွႆႇသဵင်ၵေႃႈယဝ်ႉ တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈ။ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းတၢင်းယဵၼ် ငႄႈၵႂၢမ်းပေႃႈၵႂၢမ်းမႄႈ ပဵၼ်ပိတ်ႉၸေးဢယေးယႂ်ႇ ၶွင်ၶိူဝ်းတႆးႁဝ်းၶႃႈ။ ယႃႇပေၸွႆႈပိူၼ်ႈႁုပ်ႈသိမ်း ယႃႉတဝ်ႈၵဝ်ႇ ၶႅၼ်းတေႃႈႁဝ်းၶႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ႁႂ်ႈယူႇၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃငိၼ်း ႁၼ်တၢင်းဢယေးယႂ်ႇ ပိတ်ႉၸေးၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႃႇတီႈတေၵူဝ်းၵွႆႇတႆႈ ဝၼ်းပိုတ်ႇၽုၺ်ႇၶႂၢၵ်ႈ တွင်းမၢၵ်ႈမီး ၸီးပွႆးယေးၵေႃႈယဝ်ႉ ဝၼ်းလိူၼ်မႂ်ႇ လိူၼ်လွင်ႈ လိူၼ်မူၼ်း လိူၼ်လပ်းၵေႃႈယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၶွင်မီးၵႃႇထႃႇ ၶွင်မီးဢၸ်ႉၸရိယႃႇ သၢႆမႁႃႇမႅတ်ႉတႃႇယႂ်ႇလူင် ပဵၼ်ပုၼ်ႈၽွၼ်းလီတေႃႇၵေႃႉတီႈလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းၽိတ်ႈပၢင်းမႃး ၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းယဝ်ႉ ႁဝ်းတေလႆႈယုၵ်ႉယွင်ႈ ပိၼ်ႇလၢႆႈလႅၵ်ႈလၢႆႈ တၢင်းပဵၼ်ယူႇၶွင်ႁဝ်း ၼႂ်းပၢၼ်ၵူၼ်းၶႃႈ။ ၶျႆးပရႃႇၵၢၼ် မိူင်းၽၢင် ၼႂ်းၵၢတ်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ၸွမ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉလႆႈ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ၵၼ်ႇတေႃးတေႃးၶႃႈ မႄႈထဝ်ႈၼႃး လႆႈလူႉႁၢႆတၢႆပႅတ်ႈႁဝ်းယဝ်ႉ။ ၸိူဝ်းၸႃႉဢဵၼ်ဢၼ်တီႈတေၽိတ်ႈပၢင်းမိူဝ်းဝႆႉတီႈႁိူၼ်းၼႆၵေႃႈ ၵပ်းသိုပ်ႇမႃးယဝ်ႉၵေႃႈ တင်းၼမ်။ ၸိူဝ်းၸႃႉလႆႈၵပ်းသိုပ်ႇမႃးယဝ်ႉၵေႃႈ ပေႃးလႆႈမိူဝ်းတၢင်းပုၼ်ႉၵေႃႈ တေမိူဝ်းဝႄႉလႄႇႁႃ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉဢဵၼ်ဢၼ်တီႈတေၽိတ်ႈပၢင်း တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်းဝႆႉတီႈႁိူၼ်းတီႈသႅင်ႇ ႁႂ်ႈပိူၼ်ႈလႆႈမႃးပုၵ်ႈၸေႃႇၵူဝ်းၵွႆႇၵၼ်ၼေႃႈ။ ၵွပ်ႈပိူဝ်ႈတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး လႆႈလပ်းတႃလိုမ်းမိူင်း ၵႂႃႇပႅတ်ႈႁဝ်းယဝ်ႉၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵထိင်ႇၶိၼ်း ၵထိင်ႇၽွမ်ႉႁူမ်ႈ ၵျွင်းပဵင်းလူင် တေမီးဝၼ်းလိုၼ်းသုတ်း ၶွင်ပီၼႆႉၶႃႈ။ မီးၶိုၼ်ႈၼႂ်းဝၼ်းလိူၼ် 12 မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 15 တီႈႁဝ်းၶႃႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၼေႃႈ။ ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တေဢဝ်ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ မိူဝ်းၸႃႇၵ ၵူၼ်းဝၢၼ်ႈၵူၼ်းၼႃး ၵူၼ်းမႃးလႄႇပွႆးလႄႇလၢမ်းၵၼ် ၵူၼ်းမႃးပဵၼ်ၸဝ်ႈတႃႇၼၵထိင်ႇၵၼ်ၵေႃႈ ၵပ်းသိုပ်ႇမိူဝ်းတီႈၸဝ်ႈၶူးၸေႃး ၽူႈၵွၼ်းၵျွင်း ၵျွင်းပဵင်းလူင်ၶႃႈ။ ပီႈၼွင်ႉႁဝ်းၶႃႈ ၶႂ်ႈလႆႈမၢႆၽူင်းၵေႃႈ တေဢဝ်ပၼ်ၼေႃႈ။ ၵပ်းသိုပ်ႇမႃး ပီႈၼွင်ႉႁဝ်းၶႃႈ။ တၢင်းမူင်းပွၵ်ႉ သၼ်ယွမ်ႇသၢမ်ပူး ပုၵ်ႈၸေႃႇၵူဝ်းၵွႆႇလႆႈတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင် ပၢင်ပေႃႈၵွင်းလူမ်း သႅၼ်ႁႆမႁႃႇထၢတ်ႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းလွႆၸၢင်ႉ လွႆဝႃးဝီးၼေႃႈ မႃးတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းပဵၼ်ၵူၼ်းၵျႃႇသပတေး ဝၼ်းၽတ်း တေသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁႅင်လီၶႃႈ၊ ဢမ်ႇလီသိုဝ်ႉဝၼ်းႁႅင်ဢေႃႈ။ မိူဝ်ႈၽုၵ်ႈၶႃႈလူး တေၵႂႃႇသိုဝ်ႉဝႆႉ တေလႆႈႁဵတ်းၼင်ႇႁိုဝ်ဢေႃႈ။ လႆႈၶႃႈ။ ၵမ်းတေမႃးသိုပ်ႇၽတ်းႁေႃး ပိုၼ်ၽႄႈပျႃးၼႄ သပ်းလႅင်းၼႄပၼ်ထႅင်ႈ။ ဢၼ်ၼႆႉၵေႃႈ တၢင်းတုၵ်းယွၼ်းၶွင် မႄႈပႃႈလႄႈမႄႈထဝ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈပိူၼ်ႈၵေႃႈ ၵူၼ်းၸၢႆးပိူၼ်ႈၵေႃႈ ႁွင်ႉၵႂႃႇဝႃႈ လိုမ်းယဝ်ႉ ႁၵ်ႉၵေႃႉမႂ်ႇ။ ၵမ်းၼႆႉ ၼၢင်းယိင်းပိူၼ်ႈၵေႃႈဝႃႈ ၵူဝ်သူပ်းလၢတ်ႈ ၸႂ်ဢမ်ႇၸွမ်းဝႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းၶႅပ်းၶူၺ်ၵႂၢမ်းၶွင် ဢိၼ်ႁႅင်းမူတ်းလႅင်ၶႃႈ။ တေဝႃႈၼင်ႇႁိုဝ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ မၢဝ်ႇၵဵင်းမႂ်ႇ ပေႉတူမ်ပႃး ပေႉပႃးတင်းမၢၵ်ႇႁူဝ်ၸႂ်ထႅင်ႈ ပေႃႈၸေးလေး။ ပဵၼ်ဢၼ်လီၸူမ်းသိူဝ်းၸွမ်းၶႃႈ။ ၸိူဝ်းၸႃႉမၢဝ်ႇသၢဝ်တႆး တီႈမီးတၢင်းႁႅတ်ႉႁၢၼ် မေႃၶိုင်ပွင် ၼႃႈၵၢၼ် တူဝ်ၸဝ်ႈၵဝ်ႇ မေႃႁႃလဵင်ႉတွင်ႉ တူဝ်ၸဝ်ႈၵဝ်ႇ မဝ်ၵႃး ၵဵဝ်ႇၸႃႇတႃႇတီႈ တေႁႃလဵင်ႉၼႃႈႁိူၼ်းတႃယေး ႁႃၽွင်းယၢမ်း တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၽူႈမီးၵုင်ႇမီးမုၼ် ၽူႈပဵၼ်ပေႃႈမႄႈၸဝ်ႈၵျေးၸူး တင်းသွင်ပႃႈသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉၶႃႈၼေႃႈ။ တီႈႁိူၼ်း မႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႈ သၼ်ၵွင်ဢေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ပီႈၼွင်ႉႁဝ်းၵႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉဝဵင်းၶျႆးၶႃႈဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ၶွင်တႄႉတႄႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈၶႃႈဢေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ဢူဝ်း ၵႂၢင်ယႂ်ႇတၢၼ်ႇလႂ်သေတႃႉၼႆၵေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမႅတ်ႉတႃႇယႂ်ႇလူင် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၵေႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဢၼ်ဝႃႈၼၼ်ႉ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ ဢူဝ်း တေဢွၵ်ႇႁိူၼ်းဢွၵ်ႇယေးၵႂႃႇ ၵႂႃႇၵႃႉၶၢႆၶူဝ်းၵုၼ်ႇ ၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ၸႃႉၸိူဝ်းၼႆႉ ယႃႇပေလႆႈၼုင်ႈ သီလူတ်ႉလႃးၵႃးၶီႇ ပိူၼ်ႈၵေႃႈဢမ်ႇလႄႇၸႂ်ၵၼ် ၵူၼ်းဝၼ်းသွၵ်ႉၵျႃႇ။ ၵူၺ်းၼႃႇ ပေႃးတေၵႂႃႇၵႃႉၵႂႃႇၶၢႆ သိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီလႅင်ဝႃႈ သီၶမ်းဝႃႈ သီၶွင်ႇဝႃႈ သွမ်ႇထဝ်ႈသွမ်ႇၼုမ်ႇဝႃႈ သီၶဵဝ်သီလိူင်ဝႃႈ ၶဵဝ်ၼုမ်ႇၶဵဝ်ထဝ်ႈဝႃႈ လိူင်ၼုမ်ႇလိူင်ထဝ်ႈ လႆႈသဵင်ႈ ပီႈၼွင်ႉႁဝ်းၶႃႈ။ ႁဵတ်းႁၢင်ႈႁဵတ်းၽၢင် ဝီႁူဝ် တႃမုၼ်တႃၽွင် ဝီႁူဝ်ယၵ်ႉတူၺ်းမၢၼ်ႇၸမ်ႈ ၸွင်ႇၵွႆႈၸႂ်ႉ ၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ယုမ်ႉယုမ်ႉယၢႆယၢႆယူႇတႃႇသေႇ။ ၺႃးဝၼ်းသွၵ်ႉၵျႃႇ ၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်တၢင်းၵျၢင်ႉလီၵမ်လီၶွင်ၶိူဝ်းတႆး ဢၼ်လႂ်မၼ်းတေပဵၼ်ၽွၼ်းလီ တၢင်းလီတၢင်းမျၢတ်ႈတေႃႇႁဝ်း ႁဝ်းယူႇၼႂ်းလူၵ်ႈလေႃးၵီႇယ တေလီတေၵျႃႉ ဝိၼ်ႇဝၢႆႇၼပ်ႉယမ်ၵူဝ်းၵႂၢႆႇ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းသေလႄႈ ႁဵတ်းႁႂ်ႈႁဝ်းတေလႆႈငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ဢၼ်လႂ်တီႈပဵၼ်ဢၵုသူဝ်ႇဢပျၢတ်ႈ တီႈတေမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း မၼ်းၵေႃႈတေယၢၼ်ၵႂႃႇတိၵ်းတိၵ်းၶႃႈ။ ၵုသူဝ်ႇၽွၼ်းလီ မင်ႇၵလႃႇလီ တေဝိၼ်ႇဝၢႆႇမႃးႁႃႁဝ်း ႁဝ်းၵေႃႈတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၼႂ်းပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ပထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးၼၢမ်ႇႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေတႆႈ လိူၼ် 12 မုၼ်း သွၵ်ႉၵျႃႇ ဝၼ်းသုၵ်း တီႈ 15 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇၶႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 8 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းသိၼ်ဝၼ်းၽြႃး လိူၼ် 12 မႂ်ႇ ၶိုၼ်ႈ 8 ၶမ်ႈ မိူဝ်ႈၽုၵ်ႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁၢင်ႈႁႅၼ်းၵႃႇယ မူတ်းသႂ်ၸႂ် ၸႅတ်ႈၸၢင်ႇ တၢင်းလႅင်းပၢင်ႇ ႁပ်ႉၶၢမ်ႇ တုင်းသုင်းသွင်ႇဢဝ် ဢေႃးဝႃႇတတြႃး ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈၼႃႈ။ ယႃႇပေလႆႈၵၢတ်ႇလႆႈၵျႃႇ မိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်ႉတၢင်ႇၼႂ်းသုတ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး။ မိူဝ်ႈၽုၵ်ႈ ဢမ်ႇလီတေၸႃႉတေၼႃး ႁိူၼ်းတႃယေးဢေႃႈ။ ဢမ်ႇလီတေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႇၼိုင်ႈ ၸိုဝ်ႈဢုပတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး။ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉလႆႈသုမ်းၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈပဵၼ်ပုၼ်ႈၽွၼ်းလီၼႃႇ။ တၢင်းႁိူင်း ပိုင်ႈသႂ်ႇၽႃႉတီႈသႅင် ၶီႈတူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇသြႃႇ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႇ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆတီႈလိၼ် သိုဝ်ႉၶၢႆတီႈလိၼ် ယဝ်ႉၵေႃႈ တေယႃႉဝဵၵ်ႈၸွၼ်ႉထူမ်ၼႃးလိၼ် ၶႅမ်ႉၼႃႇၶႃႈ။ မိူဝ်ႈၽုၵ်ႈၼႆႉ ၶုတ်းၶုမ်ၶုတ်းလုမ်သဝ်ဝႆႉ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ လွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႈပၢႆပေႃး ဢလူဝ်းလူဝ်း ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး ပီႈၸေးတေယူႇမၼ်ႈၵိုမ်းၵႂႃႇၼႃႇ။ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ပဵၼ်ဝၼ်းႁူဝ်ၶဝ်ႈ တေၸႃႉတေႃႉဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး သတ်းလဵင်ႉ ၶဝ်ႈႁိူၼ်းၶဝ်ႈယေး 10 မွင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ၶႅမ်ႉၼႃႇ။ ၼႂ်းဝၼ်းမိူဝ်ႈၽုၵ်ႈ တၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉၼေႃႈ။ မိူင်းတႆးႁဝ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇ တီႈလၢင်းၶိူဝ်း သႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႄၸပ်းလႅၼ်လိၼ် မိူင်းတႆး မိူင်းထႆး မႃးၼႂ်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶူဝ်ၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉမိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ ယႃႇပေလႆႈၵတ်ႉလႆႈၵျႃႉ တႃႇတီႈတေလႆႈတႆႈ လိူၼ် 12 မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 15 ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း ထိုင်မိူဝ်ႈလႂ် ၽိတ်ႈပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇ တီႈလႆႈတႃႇ တီႈလႆႈသၸ်ႉၸႃႇဢထိထၢၼ်ႇ တီႈလႆႈမီးတၢင်းသၸ်ႉၸႃႇ သူးတွင်းထိုင်ဢထိထၢၼ်ႇ တၢင်းယူႇလီမၢၵ်ႈမီး ပၢၼ်ပဵၼ်ၵူၼ်း ႁႂ်ႈၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးလွင်ႈလႂ် ႁႂ်ႈလႆႈႁူပ်ႉထူပ်းထိုၵ်ႇ တီႈဢဝ်ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈတၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ထုၵ်ႇမေႃပေႃးၵႂၢမ်း ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ႁႂ်ႈလႆႈလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၸၢႆးႁဝ်း ၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ လမ်းဝူင်းပၼ်ႇမူၼ်းၵႃႈသွင်ၵေႃႉ မၢဝ်ႇတင်ႇလႄႈသၢဝ်ၵေႃႈ ပႆၸွမ်းၵၼ်ယူႇ။ ထုင်ႉတႆးဢွၵ်ႇမီးမႃးၸဵမ်မိူဝ်ႈ ၽူႈၼၢႆးႁဝ်းတႄႇဝႆႉ ၵူဝ်ႁၢႆႉ ႁဝ်းသွင်ၵေႃႈ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း။ ပၢင်လမ်ဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆးပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။